မႃး လူတ်ႉ ၶိုၼ်းလဝၢင်းၵေႃႉလဵဝ်ၼႆႉ။ ဢဝ်ၵူၼ်းၼႃႈမႃး ၶိုၼ်းလူတ်ႉ။ လႆႈၵိၼ်ၵႆႇ။ Watch out! Watch out! ဢဝ် ႁူဝ်သၢင်ႇ ႁူဝ်သၢင်ႇ ၶၢင်ႈၼႃႈ ၶၢင်ႈၼႃႈ ဢဝ် ဢဝ် ၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃး။ မၼ်းမႃးဝႃႈ မၼ်းမႃးဝႃႈ။ ယင်းၶီႈဝႆႉဝႃႈ။ လွင်ႈၼႃႇ လွင်ႈၼႃႇ။ AW ဝႃႈ။ ယင်းမီးၵူၼ်းသွင်ဢၼ်ၼႆႉ။ I got supplies. လင်ၶဝ်ႈဢိတ်း။ ဢူဝ်ႈ မႅၼ်ႈၶွင် ပုၼ်ႈသွင်ၵပ်းပုၼ်ႈၼိုင်ႈ ထၢမ်လႄႈၼႃႇ။ ယင်းၵဝ်ႇလႄႈ။ ဝၢႆး ၽၢင်ၼႆႉ မၼ်းၽႃႇသႃႇၼႆႉ ၸဵပ်းၼႃႇ။ ဢူၺ်း တူၼ်ႈ ယူႇတႂ်ႈၼႆႈၼႃႇ။ ပႃးသမူၵ်းလႄႈ ပႃးသမူၵ်း။ ၵူၺ်းၵေႃႈ မႃးထုပ်ႉၼႆႉၼႃႇ။ မႃးဢမ်ႇလဵၼ်ႈတူၺ်းၶဝ် ၶဝ်သႂ်ႇမႅင်းၼႆႉ မီးသႂ်ႇၶွင် ၵၢၼ်ၶိုၼ်းၼၼ်ႉ။ မႃး မႃးၼႆႉ ၶဝ်ႈၵူႈတၢင်း ၶဝ်ႈၵူႈတၢင်း ၶဝ်ႈၵူႈတၢင်း။ ဢူဝ်ႇၶေႇ ယိင်းလဵၼ်ႈလႆႈသၵ်းၵေႃႉၼႆႉမႃး ပႆ။ ၼၼ်ႉၼၼ်ႉၼႃႇ။ ၶျုပ်ႉ ၶျုပ်ႉ ၶျုပ်ႉ။ ဢၼ်လႂ်ၼႃႇ။ ၶဝ်တႅၵ်ႇ ၶဝ်တႅၵ်ႇ ၼႆႉၵေႃႈ ၵိဝ်ႇ။ မီးယႃႈၵေႃႈ မီးယူႇၵိုတ်းၵွင်ႈ။ ႁဵတ်းလႆႈဝႃႈ သႂ်ႇယႃႈယႃႈမႃးၼႆႉ။ တၢင်းၼႆႉၵေႃႈ ၸမ်ၸမ်ဝႆႉၼႆႉမႃး။ ပႅပ်ႉၼႃႇ ပႅပ်ႉၼႃႇ။ ၶွင်မႆႈမီးလႄႈ လႄႈ တူဝ်ၼႆႉ။ တၢင်းႁဝ်းၼႆႉ ၸမ်ၸမ်ဝႆႉၼႆႉ။ ၶဝ်ႈမႃး ၶဝ်ႈၵႂႃႇတၢင်း ၶဝ်ႈၵႂႃႇတၢင်း တွင်ႈထွႆ တွင်ႈထွႆ။ ယၢင်ႇၼႆႉ မၼ်းတွင်ႈထွႆ။ ထွႆမႆႈလႆႈ မႆႈထွႆ မႆႈထွႆ မႆႈမီးလႄႈ။ တေလႆႈၵိၼ်ၵႆႇၼႆႉ တွင်ႈ သိၼ်ၶႃႈလႆႈမူတ်းယဝ်ႉၼႆႉ ၶႅင်ႇၼႆႉၼႃႇၼေႃႈ။ ဢူၺ်း ၶဝ်မႆႈၵိၼ် မႆႈယိင်း ၶဝ်မႆႈၵိၼ် မႆႈ တူဝ်ၼႆႉၵေႃႈ ထူၺ် ထူၺ် ပႃႈ။ တီႈဝႃႈၼႆႉ မၼ်းႁၼ်တူဝ်ၼႃႇ။ ဢူဝ်ႇၶေႇ။ မႄႈပီႈမီးၼႂ်းႁူးၼႆႉ။ ဢဝ်ၵၼ်။ Marked a location. ဢဝ် ၼွင်ႉမၵ်းၼႃႇ။ ပီႈၼွင်ႉမၵ်းၼႃႇ။ ၵူႈသွင်ၸွႆႈမႆႈလႆႈၼႃႇ။ Not a problem. ၶႃႈတူၺ်းၼႃႇ တူဝ်ၼႆႉ မီးၶႃႈလႄႈ။ ယူႇတူင်ႇၼႆႈ ယူႇတူင်ႇၼႆႈ။ Marked a location. ဢေႃႈ ႁၼ်ယဝ်ႉ။ ဢူၺ်း ဢလူဝ်း မၼ်းမီးယႂ်ႇၵိူၼ်း။ Marked a location. တၢႆၵေႃႈမီး ပီႈလဵင်ႉ။ ယင်းမၼ်းမၵ်းၶိုၼ်ႈဝႃႈ။ Marked a location. ၶိင်း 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 ၶျုပ်ႉလႆႈ ၶျုပ်ႉလႆႈ။ ဝႃႈသၢမ်လူင်းမႃးၶျုပ်ႉဢဝ်ဢိတ်း။ ဝႃႈသၢမ်လူင်း ၶျုပ်ႉပီႈဝႃႈသီႇတၢင်း။ မၼ်းတၢႆၼႃႇ ဢိူဝ်ႈ ၼၢၼ်းပႆလႄႈၼႆႉ။ ၶွပ်ႈၸႂ်ၸႃႉ။ ၵမ်းၵႆႈပိူၼ်ႈဢႅပ်ႇ ၵမ်းၵႆႈမႃးၸူး။ โอ้โห ยังไม่แตกเลยพี่။ လူတ်ႇလူင်းယူႇ။ ၼၼ်ႉ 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 တၢင်းၶိုၼ်ႈၼၼ်ႉ မီးတႄႉ လူတ်ႇလူင်း။ ပႆႇလႅင်းၶိုၼ်ႈၵႂႃႇ။ ႁဝ်းၵႂႃႇၸွမ်းၼႆႉ ယႅၵ်ႈၵၼ် ယႅၵ်ႈၵၼ်ၼႃႇ။ ၵိၼ်ငၢႆႈ ၵိၼ်ငၢႆႈ ပႆ မီးၵႅၼ်ႇ မီးၵႅၼ်ႇၶွင် မီးၵႅၼ်ႇမၢႆ ဢဝ်ယူႇငၢၼ်း ပႆထၢင်ႇ ဝႃႈဝႃႈ ၸႂ်ႈၶႃႈ ဢဝ်ႁူင်းႁႅမ်း တွင်ႈယႅၵ်ႈထႅင်ႈၼႆႉ ယႅၵ်ႈၸႂ်ႈႁႃႉ မၼ်းထိုင်ႁႃႉ။ မီးၼႂ်းတူဝ်ပီႈ မႃးသိုဝ်ႉမႃးၸႂ်ႉ။ ဝႆႉ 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 ဝႆႉ။ ယူႇၼႆႉၼႆႉ ဢိူဝ်ႈ မႃး ႁၼ်မႃး ႁၼ်တႄႉ ႁၼ်ဢိူဝ်ႈ ဢဝ်မၢတ်ႇတွႆႇဢႃႈ ၸႂ်ႈႁႅင်းၵေႃႈ။ ႁၢမ်ႈထိုဝ်ပိုၼ်းၼႃႇ တူၵ်းၸႂ်ၵေႃႈ လၢၵ်ႈၵႂႃႇမၢတ်ႇသႂ်ႇမၼ်းၼမ်လဵဝ်။ ၶႂ်ႈၶူတ်ႇဝႆႉ လၢၵ်ႈမိုတ်ႈသႂ်ႇမၼ်း။ မၼ်းယူႇတူၼ်ႈမႆႉတၢင်းၼႃႈမၼ်းၼႃႇ။ ၼႆႉၵေႃႈလႃႈ ၼၼ်ႉလႃႈ။ တူၼ်ႈမႆႉတၢင်းၶႂႃ ဢိူဝ်ႈ တၢင်းၼၼ်ႉၼႃႇ တၢင်းၼၼ်ႉၼႃႇ။ ဢဝ်ဝူင်းဢဝ်ယဝ်ႉ တၢင်းၶႂႃ တၢင်းၶႂႃ မၼ်းမီးၼႂ်းဝူင်းဢဝ်ၵႂႃႇ။ ၵႂႃႇလႄႈ ဢူၺ်း ပဵၼ်လႄႈ သၢမ် ၵႂႃႇလႄႈ ၼၼ်ႉၼႃႇ။ Marked a location. ၵပဝ်ႇၵေႃႈမီး။ မၢႆသၢမ်။ ထိင်းသမူၵ်ႉႁႂ်ႈၼွႆႉ။ ဢူၺ်း တၢင်းၼႆႉ ၵဵပ်းမႃးၵေႃႈလႆႈ ပႆႇထႅင်ႈ။ လဵၼ်ႈၼႆႉ မၼ်းလီလွင်ႈမႃး။ တိုၵ်ႉတိုၵ်ႉၼႆႉ။ ၽိဝ်ႇ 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 မႃး။ မီးယႃႇ။ ဢဝ်တႆႈဢေႃႈ။ ဢူဝ်ႈ ၵဵပ်းဝႆႉ။ ဢလူၺ်း ဝူင်းၵႆမႃး။ ဢဝ်ဝႃႈ ၵမ်းလဵဝ်ၵေႃႈလႆႈ။ ဢူဝ်ႈ လႆႈဢပ်ႉတဵတ်ႉထႅင်ႈၼႃႇ။ ဢဝ်လႄႈ မၼ်းၶဝ်ႈဝူင်းဢႃႈ။ မၼ်းၵေႃႈတဵမ် ဢႃႇပီႇ 100 ဢႃႈ။ ပီႈလႅင်းၼႆႉ ၼၢဝ်ဢႃႈ မီးဢဝ်ၵႃႈႁိုဝ်။ တဵမ်ယူႇ ထႅင်ႈၵႃႈႁိုဝ် ထႅင်ႈ 30 ပၢႆ တဵမ်ယူႇ ထႅင်ႈ 30။ ဢူၺ်း ႁႃ ၼၼ်ႉၼႃႇ ပိူၼ်ႈလႅၼ်ႈၶဝ်ႈဝူင်းမႃးဢႃႈ။ ယိင်း ယိင်း ၸင်ႇဝႃႈၼႆႉ။ ပိူၼ်ႈလႅၼ်ႈၶဝ်ႈဝူင်းမႃး သုတ်းဢဝ်ၵေႃႈ ယိင်းပိူၼ်ႈဝႃႈ ပိူၼ်ႈႁၼ်မၼ်း။ ပၢမ်ႇယႃႈ ပၢမ်ႇယႃႈ။ တႆးၵေႃႉၼၼ်ႉၵေႃႈ ပႆၼႃႇ။ ဢူဝ်း လွတ်ႈဝူင်းဢႃႈ။ မီးတႃႇၶဝ်ႈၼႃႇ ဢၼ်လႂ်။ ယူႇတူၺ်းၼႆႉၵေႃႈ တၢင်းၵူႈၵူၼ်းၵေႃႈ ဢဝ်တူၺ်းပဵၼ်လၢႆး ဢဝ်ပဵၼ်ၽူၼ်းဢဝ်။ တူၺ်းၶွင်တူၺ်းၶိင်းၸိူင်ႉ ဢဝ်ပီႈၼွင်ႉ တႃႇ ၼေႃႈ ဢဝ်ၼမ်ႉမၼ်းတႃႇသႂ်ႇ။ လိုမ်းသိုဝ်ႉၼမ်ႉမၼ်းၼႃႇ မိူဝ်ႈၵႆႈၼႆႉ။ လႄႈဝႃႈ မိူဝ်ႈၵႆႈၼႆႉ လိုမ်းသိုဝ်ႉၽၵ်းမီႇ။ ဢူဝ်ႈ ဢၢႆႈၼွင်ႉ ဢူဝ်ႈ လွၵ်ႇၵၢတ်ႇႁႃႉ။ ၵေႃႈမႆႈပူၼ်ႉမႆႈတူၺ်းၼင်ႇၵႅၼ်ႇ။ ဢူဝ်ႈ လုင်းလႃႇမႃးႁႅင်းဢူဝ်ႈ ၽိူၼ်ႇမီးလႂ်ဝႃႈ။ ဢေႃႈ ဢၼ်မၼ်းၵႂႃႇယိုဝ်းၼႂ်းၶၢၼ်း 40 ဢၼ် M24 ဢႃႈ ပီႈ မၼ်းလႆႈတႃႇၵမ်ႈ မၼ်းလႆႈ 12။ ၼၼ်ႉၼႃႇ ၵူၼ်းၼၼ်ႉၼႃႇ ၵူၼ်းၼၼ်ႉၼႃႇ။ တႃႇၵမ်ႈမၼ်းလႆႈ 12 ၵေႃႉ။ ၶိူင်ႈမႃးၼႃႇ သဵဝ်ႈ။ မူတ်း။ မၼ်းယိုဝ်းၶွင်ႈဢႃႈ။ တေမူတ်းယဝ်ႉၼေႃႈ။ ၵေႃႈမႄးၸႂ်ၵၼ်ၼႃႇ။ Watch out! မၼ်း ၵူၼ်းမီးတႄႉၵႂႃႇ မၼ်းၼႆႉ ပပ်ႉလႄႈ လွင်ႈပပ်ႉလႄႈ။ မၼ်းပပ်ႉလႄႈၼႆႉ ၶၼၢတ်ႈမၼ်းပပ်ႉလႄႈ တႄႉႁိပ်းဢွၵ်ႇၵႂႃႇ ႁိပ်းဢွၵ်ႇၵႂႃႇ ၵူၼ်းမီးတႄႉၵႂႃႇၼႆႉ ၶႂ်ႈတူၺ်းၼႆႉ မီးလူတ်ႉမႃး လူတ်ႉမႃး ၸွတ်ႇဢဝ်လႄႈ မႃးဝႆႉ။ မႆႈႁူႉဢႃႈ။ တႃႇဢီႈႁႃႉ ႁၼ်သဵင်မႃးလႄႈ ဢမ်ႇႁူႉ ၸွတ်ႇတီႈလႂ်ၼႃႇၵမ်း။ မႃးသုၵ်း မႃးသုၵ်းၵၼ် ၼွၵ်ႈတူဝ်ၶႃႈ။ เก็บเสียงไว้ได้ครับ อย่า ယူႇတၢင်းၼၼ်ႉ တၢင်းၼၼ်ႉ မႃး လၼ်ႉမႃး ႁဝ်းဢႃႈ ၸိုင်ဝႃႈ ယႃႇပေႁၼ်ၸဝ်ႈ ဢူဝ်းႁူဝ်း ဢၢႆႈၼၼ်ႉၼႃႇ။ Marked a location. ယိင်းလူင်း ယိင်းလူင်း Location. မႃးလႄႈ ၶႅမ်ႉဝႃႈ။ မၼ်းယူႇတၢင်းလင်ႁိူၼ်းၼႃႇ ပေႃးသၢမ်တူၺ်းလီလီ။ တူဝ်ႁႃယိင်းၼွၵ်ႈ မၼ်းၵေႃႈၼႃႇ မႆႈတၢႆ။ မၼ်းယူႇတၢင်းလင်ႁိူၼ်းလင်ၼၼ်ႉၵူၺ်း။ ပေႃးသၢမ်ႁႅင်း ထွင်ႁႅင်း ႁႂ်ႈၼၼ်ႉၼၼ်ႉ ၵေႃႈမႆႈတၢႆ။ ၼၼ်ႉ ၼၼ်ႉ။ ႁႂ်ႈၽၢမ်းယိင်းတၢႆၼၼ်ႉ။ တၢႆဝႃႈ တၢင်းလင်ႁိူၼ်း ၽႂ်ယိင်းတၢႆၼၼ်ႉ။ ၵူၼ်းတၢင်းလင်ယိုဝ်း။ မၼ်းတေၸႂ်လပ်းဝၼ်းၽွင်ႈဝႃႈ မၼ်းၸၢင်ႈယိုဝ်းၼၼ်ႉ တေမိူၼ် เกือบตาย ပီႈမၼ်းတေတၢႆယဝ်ႉ ပီႈၼႆႉ။ မၼ်း မၼ်း สวย สวย ยังเหลืออยู่นะ တၵ်းၸုၵ်းမႃး။ တေမူတ်းယဝ်ႉ တိုၵ်ႉၼွၵ်ႈၼႆႉၼႃႇ။ တိုၵ်ႉၼွၵ်ႈဝႆႉ တိုၵ်ႉၼွၵ်ႈဝႆႉတူဝ်ၼႆႉ ၶိင်းယိင်းၼႆႉ တႄႉပႆႇတၢႆၵမ်းလဵဝ်။ ဢိူဝ်ႈ ၼွၵ်ႈ တိုၵ်ႉဝီႈလႄႈ ပိူၼ်ႈတိုၼ်းဝႃႈလႃႈ ၵေႃႈမီးတင်းၼႃႈ။ ၶဝ်ႈဝူင်ႈလႄႈ ဝူင်ႈၵႆ ဝူင်ႈၵႆ ဝူင်ႈၵႆ။ ႁႄႇလူဝ်ႇ။ ၵိၼ်ၶဝ်ႈ ၵိၼ်ၶဝ်ႈ။ ဢဝ် ၵႃႈထမ်းငၢၼ်းၼႆႉဝႃႈ။ မႃးတိူဝ်း။ ဢၢႆႈၸုမ်းၶဝ် ၶဝ်ၸိုဝ်ႈဢၢႆႈၸုမ်း ၼိတ်းလဵဝ်။ ၶဝ်ၸိုဝ်ႈ ၶႅင် ၶဝ်ၶဝ် ၶႅင် မၼ်းမူတ်းလႄႈၶႃႈ မႃးၵိၼ်ၶဝ်ႈ တႄႉၼႃႇ။ မၼ်းၵေႃႈမီးမေႃးသႆးယူႇ။ ပေႃးၼႆမႃး ဢဝ်မႃး ဢဝ်ၶိုၼ်း ဢဝ်ၽၢႆႇဢႃႈ ၶိုၼ်းၵွၼ်ႇ။ တိၼ်။ ဢၼ်ၶဝ်ႈဝူင်ႈၼႃႇ ဢဝ်ယိုဝ်းၵႂႃႇထႃႈၼႆႉ ၵိူင်းႁူဝ်လႃႈ။ ၽႂ်။ ယင်းဢႃႈ။ ၶဝ်တမ်ႇႁၼ်။ ဢွၵ်ႇသၢႆႉၶဝ်ႈဝူင်း ဢွၵ်ႇသၢႆႉၶဝ်ႈဝူင်း ဢွၵ်ႇၶႂႃ ဢွၵ်ႇၶႂႃၶဝ်ႈဝူင်း။ ဢူၺ်း ၵႂၢင်ႈသိုဝ်ႉဝႆႉသၢမ်ဢႃႈ။ ဝူင်းပီႈဝႃႈ ၵႂၢင်ႈႁႄႉၵႃႈလဵၵ်ႉသဵင်ဢႃႈ။ ပိူဝ်ႇသၢမ် ပိူဝ်ႇသၢမ် မၼ်းယိုဝ်းလူၺ်ႈ။ ၼႆႉ မၼ်းတေႃႇၶဝ်ႈ မႃး လပ်းပိူတ်ႇ လပ်းပိူတ်ႇ လပ်းပိူတ်ႇ။ တႄႉယိုဝ်းမၼ်းတႄႉတၢႆ ၶဝ်မီးတၢင်းႁိူၼ်း ၵူၼ်းၼႆႉ မၼ်းမီးတၢင်းၼႆႉလူး ၵႂၢမ်းႁႃႁိူၼ်းၼႃႇ တၢႆမၼ်းၵေႃႈၼႆႉ။ ထမ်းဢႃႈလႆဝႃႈ။ ပိူၼ်ႈပေႃးမႅၼ်ႈႁူဝ် တိုၼ်းဝႃႈ ၶဝ်ယိုဝ်းၵၼ် ယိုဝ်းပိူၼ်ႈ။